လၢႆးသမၵ်ႉ ID ဝႅပ်ႉသၢႆႉ ႁႂ်ႈပဵၼ် လူဝ်ႇၶေးသျိၼ်း မိူင်းမၢၼ်ႈ ႁႂ်ႈၵေႃႈလႆႈၶၼ်ၶူဝ်းမမ်ႇပႃႇ တီႈၼႂ်းမိူင်းမၢၼ်ႈ တေလႆႈႁဵတ်းၸိူင်ႉႁိုဝ်ၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ဢွၼ်တၢင်းသုတ်းတႄႉၵေႃႈ ၵေႃႉတီႈဢၼ်သမၵ်ႉ ID တွၼ်ႈတႃႇတေပဵၼ် လူဝ်ႇၶေးသျိၼ်း မိူင်းမၢၼ်ႈၼၼ်ႉၼႆႉ တၢင်တူဝ်ဝႅပ်ႉသၢႆႉၵေႃႉၼၼ်ႉ တေလႆႈပဵၼ်ဝႆႉ လူဝ်ႇၶေးသျိၼ်း မိူင်းမၢၼ်ႈႁႄႉၵွၼ်ႇ တင်ႈၵႆသမၵ်ႉပၼ် ၵူၼ်းတီႈဢၼ်ၶႂ်ႈသမၵ်ႉ ၼႂ်းလူဝ်ႇၶေးသျိၼ်း မိူင်းမၢၼ်ႈလႆႈ ၸိူင်ႉၼႆၶႃႈၼေႃႈ။ ၼႆႉတႄႉၵေႃႈ ၼႆႉတေပဵၼ်ဝႅပ်ႉသၢႆႉၶႃႈၵူၺ်းၼင်ႇၵွၼ်ႇၶႃႈၼေႃႈ။ ႁႄႉၵေႃႈ ၼႆႉတေပဵၼ်ၸိုဝ်ႈမႄႈႁဝ်း ယဝ်ႉၵေႃႈ ဢဝ်မၢတ်ႈပုင်ႇတိၼ်မႄႈႁဝ်း ႁႄႉၵေႃႈ သမၵ်ႉဝႆႉၶႃႈ။ မိူၼ်ၸိူင်ႉၼင်ႇ တူဝ်ၶႃႈ သုၼ်ႇတူဝ်ၶႃႈၼႆႉ ၸင်ႇတေပဵၼ်ဝႆႉယူႇ လူဝ်ႇၶေးသျိၼ်း မိူင်းထႆးၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇတေသမၵ်ႉလႆႈပဵၼ် သမၵ်ႉပၼ်လႆႈ ၵူၼ်းတီႈဢၼ်ယူႇတီႈၼႂ်းမိူင်းမၢၼ်ႈ ႁႄႉၵေႃႈ သမၵ်ႉပၼ် လူဝ်ႇၶေးသျိၼ်း ႁႂ်ႈပဵၼ်မိူင်းမၢၼ်ႈၼၼ်ႉၼႆႉ ၶႃႈၵေႃႈ ဢဝ်မၢတ်ႈပုင်ႇတိၼ်မႄႈႁဝ်းမႃးသမၵ်ႉ တီႈမိူင်းထႆးၵမ်းၼိုင်ႈ ႁႄႉၵေႃႈ လႆႈလူဝ်ႇၶေးသျိၼ်း မိူဝ်းႁႂ်ႈပဵၼ်မိူင်းမၢၼ်ႈ ႁႄႉၵေႃႈ ဝႅပ်ႉသၢႆႉမႄႈႁဝ်းၵေႃႈ ပဵၼ်လူဝ်ႇၶေးသျိၼ်း မိူင်းမၢၼ်ႈယဝ်ႉလႄႈ သမၵ်ႉပၼ်လႆႈၵူၼ်းမိူင်းမၢၼ်ႈ။ မိူဝ်ႈႁဝ်းၶဝ်ႈ ID ၼႆႉၵေႃႈ 5000 5000 ၵူၺ်းၵေႃႈ မၼ်းၶဝ်ႈ ID ဝႅပ်ႉသၢႆႉၼိုင်ႈဢၼ်လႆႈယဝ်ႉ ၸိူင်ႉၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈပဵၼ်မိူင်းထႆးၵေႃႈၼႆႉ ၵေႃႈတေပဵၼ်ယူႇ 300 ၶႃႈၼေႃႈ၊ မၼ်းတေႁၵ်းၵႂႃႇတီႈၼႆႈ။ ၵမ်းၼႆႉ ပေႃးဝႃႈႁဝ်းၶႃႈတေသမၵ်ႉ ID ၼႆၸိုင် တႃႇဢၼ်ၼိုင်ႈတႄႉၵေႃႈၼႆႉ လမ်ႇလွင်ႈဢၼ်ၼိုင်ႈတႄႉ ႁဝ်းၶႃႈတေလႆႈထႅမ်ငိုၼ်းဝႆႉတီႈၼႂ်း ပွႆႉ SCM ပွႆႉႁဝ်းၼႆႉၶႃႈၼေႃႈ။ တီႈဢေႇသုတ်းၼႆႉ ပေႃးပဵၼ်မိူင်းမၢၼ်ႈၵေႃႈ ႁႂ်ႈပဵၼ် 5000 ၵွၼ်ႇ မၼ်းၸင်ႇၵွႆႈၸၢင်ႈၶဝ်ႈလႆႈတီႈၼႂ်းၾွမ်ႇ တီႈဢၼ်ႁဝ်းၶႃႈ တေသမၵ်ႉ ID ပၼ်ၼႆႉၶႃႈ။ ပေႃးဝႃႈပဵၼ်ငိုၼ်းထႆးၵေႃႈ 300 ၶႃႈၼေႃႈ။ ပေႃးၼၼ်ၼႆ ႁဝ်းၶႃႈၶဝ်ႈၵႂႃႇတဵၵ်း ၶဝ်ႈၵႂႃႇတီႈၼႆႈၶႃႈ REGISTER ၶႃႈၼေႃႈ။ မၼ်းတေမီးယူႇ ၽၢႆႇသၢႆႉမိုဝ်းၶႃႈၼႃႇ တေပဵၼ်တူဝ်ၼႆႉၶႃႈ။ ႁဝ်းၵေႃႈဢဝ်ၼိဝ်ႉမိုဝ်းႁဝ်းသွင်ၼိဝ်ႉ ယိုတ်ႈမႃးၸမ်ၸမ်ၶႃႈၼႃႇ ယဝ်ႉၵေႃႈတဵၵ်းၶဝ်ႈၵႂႃႇတီႈၼႆႈ။ ပေႃးဝႃႈပဵၼ်ၵူၼ်းတီႈဢၼ်ယၢမ်ႈသမၵ်ႉပၼ် လူဝ်ႇၶေးသျိၼ်း မိူင်းထႆးယူႇယဝ်ႉတႄႉၵေႃႈ ဢမ်ႇမီးပၼ်ႁႃသင်ၶႃႈ။ မၼ်းၵေႃႈတေငၢႆႈငၢႆႈၵၼ်ဢိတ်းဢွတ်း ၵေႃႈတေပိူင်ႈၵၼ်ဢိတ်းဢွတ်းၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၸူးၶိုၼ်းမႃးတီႈၼႆႈ မၼ်းတေမႃးႁၼ်ဝႆႉၾွမ်ႇ တွၼ်ႈတႃႇႁဝ်းၶႃႈတေ ဢႅင်ႇၵေႃႈသႂ်ႇၶႃႈၼေႃႈ သႂ်ႇၾွမ်ႇ တီႈၼၼ်ႈၶႃႈ။ မၼ်းတေမီးဢီႈသင်လၢႆလၢႆလႃႇၼႆ တေမီးၸိုဝ်ႈ ယဝ်ႉၵေႃႈ ဝၼ်းလိူၼ်ပီၵိူတ်ႇ မၢႆၾူၼ်းၶႃႈၼေႃႈ တီႈယူႇ ယဝ်ႉၵေႃႈ တေမီးတီႈၼႆႈသမ်ႉၼႆ တၢင်းလိုၼ်းလင် ၽၢႆႇၶႂႃမိုဝ်းတၢင်းတႂ်ႈၼႆႉသမ်ႉၼႆ ၸဵင်ႇတီႈၼႆႈသမ်ႉ တေမီးဝႃႈ ပေႃးဝႃႈၵူၼ်းၵေႃႉၼၼ်ႉ ဢမ်ႇႁဵတ်းၵၢၼ်ယဝ်ႉ မၼ်းထဝ်ႈယဝ်ႉႁႄႉၵေႃႈ မၼ်းထဝ်ႈႁႄႉ ဢမ်ႇႁဵတ်းၵၢၼ်လႆႈယဝ်ႉၼႆ မၼ်းသမ်ႉတေဢၢပ်ႈ ဢမူၺ်ႇဢၼ်ၼႆႉၶႃႈၼေႃႈ ဢၢပ်ႈ ID ဢၼ်ၼႆႉ ပၼ်ၽႂ်ၽွင်ႈ လုၵ်ႈလၢင်းမၼ်းၵေႃႈလႆႈၽွင်ႈ ၸိုဝ်ႈသင်ၽွင်ႈၼႆ သႂ်ႇလႆႈၵမ်းလဵဝ်ၶႃႈၼႃႇ။ ပေႃးမီးလုၵ်ႈမီးလၢင်း ပေႃးဢမ်ႇမီးလုၵ်ႈမီးလၢင်းႁႄႉ ပေႃးပႆႇတႄႇၼႃႈႁိူၼ်းၵေႃႈ ပႆႇၽူမ်ႈသႂ်ႇၵေႃႈလႆႈၶႃႈၼေႃႈ တီႈၼႆႈ။ ပေႃးဝႃႈႁိုင်ႁိုင်မႃးၼႆႉ ႁဝ်းၶႃႈႁဵတ်းၵၢၼ်ဢၼ်ၼႆႉၼႆႉ မၼ်း ႁဝ်းၶႃႈပဵၼ်ၵူၼ်းၵႃႉၶၢႆ ၼႆႉ မၼ်းတေမီးငိုၼ်းလိူၼ်တီႈၼႂ်း ID ႁဝ်းမႃးၶႃႈၼေႃႈ။ ဢမ်ႇဝႃႈပဵၼ်မိူင်းထႆး ဢမ်ႇဝႃႈပဵၼ်မိူင်းမၢၼ်ႈ ဢမ်ႇဝႃႈပဵၼ်သိင်ႇၵႃႇပူဝ်ႇ မလေးသျႃး သင်သင်ၸိူဝ်းၼႆႉၶႃႈ မၼ်းၵေႃႈတေမီးယူႇပႅတ်ႇမိူင်းၼႆႉ မၼ်းတေၸႂ်ႉငိုၼ်းမိူင်းလႂ်မိူင်းၼၼ်ႉဢဝ်ၶႃႈၼေႃႈ။ ပေႃးဝႃႈပဵၼ်မလေးသျႃးၵေႃႈ တေပဵၼ်လၢႆရိင်းၵိတ်ႉ သင်သင်ဢၼ်ၼႆႉ မၼ်းတေမီးၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ သိင်ႇၵႃႇပူဝ်ႇၵေႃႈ တေၸႂ်ႉတေႃႇလႃႇဢဝ်ၼႄ ဝႃႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးၵႂႃႇတူၺ်းတီႈၼႆႈ ႁဝ်းတေလႆႈႁဵတ်းႁိုဝ်လႃႇၼႆ ပေႃးၼၼ်ၼႆ တီႈၼႆႈၼႆႉ တီႈဢၼ်ဢွၼ်တၢင်းသုတ်းၼႆႉၶႃႈၼႃႇ ဢၼ်လွင်ႈယႂ်ႇမၼ်းႁႂ်ႈၵေႃႈ မိူဝ်ႈႁဝ်းသမၵ်ႉ ID ၼႆႉၼႆႉ တီႈဢၼ်မွၵ်ႇလႅင်လႅင် လႅင်လႅင်ၼႆႉၶႃႈၼႃႇ တေပဵၼ်ယူႇဝႃႈ ၶေႃႈမုၼ်းတီႈဢၼ်ႁဝ်းလူဝ်ႇလႆႈသႂ်ႇ ၸမ်ပဵၼ်ႁဝ်းလူဝ်ႇလႆႈသႂ်ႇ။ ၵူၺ်းၵႃႈၼႆ တီႈဢၼ်ၶႃႈဢမ်ႇသႂ်ႇဝႆႉ မွၵ်ႇလႅင်လႅင်ၼႆႉၵေႃႈ ဢမ်ႇတၢပ်ႈလူဝ်ႇသႂ်ႇၵေႃႈလႆႈ မၼ်းဢမ်ႇလွင်ႈယႂ်ႇ ၸိူင်ႉၼႆၶႃႈၼေႃႈ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈ ၸိူင်ႉၼၼ်ၶႃႈ။ ပေႃးၼၼ်ၼႆ ဢွၼ်တၢင်းသုတ်းၼႆႉ ႁဝ်းၶႃႈတေလႆႈၵႂႃႇသႂ်ႇ ID ၵေႃႉတီႈဢၼ်ပဵၼ် သပွၼ်ႇသႃႇ ID ၼၼ်ႉၶႃႈၼေႃႈ ၵေႃႉတီႈဢၼ် ၽႂ်မႃးသမၵ်ႉတီႈၽႂ်ၼၼ်ႉၶႃႈ။ ၼႆႉၵေႃႈ မႃးသမၵ်ႉတီႈၶႃႈလႄႈ တေပဵၼ်ယူႇ 1499892 ၶႃႈၼေႃႈ။ ၼႆႉပဵၼ် ID မႄႈႁဝ်း။ သႂ်ႇ ID ယဝ်ႉယဝ်ႉၼႆၵေႃႈ တဵၵ်းသႂ်ႇတီႈၼႆႈၶႃႈ VALID ထီႇ ပေႃးတဵၵ်းသႂ်ႇတီႈၼႆႈ ၸိုဝ်ႈမႄႈႁဝ်းၵေႃႈ တေဢွၵ်ႇမႃးပုပ်ႉ ၼၢင်းဢေးၼၢင်းၼႆၶႃႈၼေႃႈ။ တေပဵၼ်မွၵ်ႇလႅင်လႅင်ၼႆၵေႃႈ ယဝ်ႉတူဝ်ၼိုင်ႈၶၼ်ႈ။ ယဝ်ႉၵေႃႈ ဢၼ်ထႅင်ႈ ဢၼ်မၢႆသွင် မၢႆသွင်ၼႆႉသမ်ႉ တေလိူၵ်ႈဝႃႈ ၵေႃႉဢၼ်မႃးသမၵ်ႉ ID ၼႆႉ ပဵၼ်ၽူႈယိင်းႁႃႉ ၽူႈၸၢႆးၼႆၶႃႈ။ တဵၵ်းၶဝ်ႈပုပ်ႉၼႆႉ ပေႃးပဵၼ်ၽူႈၸၢႆး ႁဝ်းၵေႃႈတေပဵၼ်ဝႃႈ MR ၶႃႈၼေႃႈ။ ပေႃးဝႃႈပဵၼ်ၽူႈယိင်းၵေႃႈ MS ၼႆႉ ပဵၼ်ၽူႈယိင်းၼႆႉ ပဵၼ် MS ၶႃႈ။ ယဝ်ႉတူဝ်ၵႂႃႇၶႃႈၼေႃႈ မွၵ်ႇဢၼ်ၼႆႉ တႅမ်ႈထႅင်ႈမွၵ်ႇဢၼ်ၼႆႉ တေပဵၼ်ၸိုဝ်ႈၶႃႈ။ မွၵ်ႇထီႉသၢမ်ၼႆႉ တေပဵၼ်ၸိုဝ်ႈၶႃႈၼႃႇ။ ၸိုဝ်ႈၼၼ်ႉ တေလႆႈတႅမ်ႈႁႂ်ႈမိူၼ်ၵၼ် တီႈၼႂ်းမၢတ်ႈပုင်ႇတိၼ်ၶႃႈၼႃႇ။ ႁဝ်းလၢမ်းလိုမ်းတႅမ်ႈ ၵဵဝ်ႇၸိုဝ်ႈၸိူင်ႉႁိုဝ်ၵေႃႈ တႅမ်ႈၸိူင်ႉၼၼ်ၼႆႉ ဢမ်ႇၸၢင်ႈၶႃႈ။ မၼ်းတေၸၢင်ႈမီးပၼ်ႁႃ ၼႂ်းတွၼ်ႈတီႈ ပေႃးဝႃႈၵူၼ်းၵေႃႉၼၼ်ႉ ႁႄႉၵေႃႈ မၼ်းမီးတိုဝ်ႉတၢင်းၵႂႃႇလႄႇၼွၵ်ႈမိူင်း ၸွမ်းတီႈႁူင်းၵၢၼ် 1 ပီ 3 ပွၵ်ႈၼၼ်ႉၼႆႉ မီးပၼ်ႁႃၶႃႈ။ ပေႃးဝႃႈၸိုဝ်ႈမၼ်းတီႈၼႂ်းဝႅပ်ႉသၢႆႉ ႁႄႉတင်း ဢၼ်ပဵၼ်ၸိုဝ်ႈတီႈၼႂ်း ဢၼ်ပဵၼ်ပၢတ်ႉသပွတ်ႉ တီႈဢၼ်မၼ်းတေၶၢမ်ႈမိူင်းၼၼ်ႉ ဢမ်ႇမိူၼ်ၵၼ် ႁဵတ်းၼၼ်ၶႃႈၼေႃႈ။ ၵမ်းၼႆႉ ၸိုဝ်ႈၼႆႉၵေႃႈ တေပဵၼ်ယူႇတီႈၼႂ်းမၢတ်ႈပုင်ႇတိၼ်ၶႃႈ။ ၼၢင်း ဢၼ်ၶႃႈတေသမၵ်ႉၵေႃႈ တေပဵၼ်ၼၢင်းလိုၼ်းၶႃႈၼေႃႈ။ ၼၢင်းလိုၼ်းၵျႃႉၼႆၶႃႈ KYA ၵျႃႉၶႃႈၼေႃႈ။ ၼၢင်းလိုၼ်းၵျႃႉ။ ပေႃးၼၼ်ၼႆ ပေႃးဝႃႈသႂ်ႇၸိုဝ်ႈယဝ်ႉတီႈၼႆႈၵေႃႈ ၶိုၼ်းလိူၼ်ႈၶိုၼ်ႈၵႂႃႇထႅင်ႈ။ ဢၼ်ၼႆႉတႄႉၵေႃႈ ဢမ်ႇတၢပ်ႈလူဝ်ႇလိူၵ်ႈၶႃႈၼႃႇ SEX ၼႆၶႃႈၼႃႇ မၼ်းတေဢေႃႇတူဝ်ႇလိူၵ်ႈပၼ်ႁင်းၵူၺ်း။ ၵေႃႈပေႃးသႂ်ႇတီႈၼႆႈ ပတ်ႉတဵၵ်ႉၼႆႉၵေႃႈ တေပဵၼ်ဝၼ်းလိူၼ်ပီၵိူတ်ႇၶႃႈ။ တဵၵ်းသႂ်ႇတီႈၼႆႈ ဝၼ်းလိူၼ်ပီၵိူတ်ႇ ဝၼ်းႁၢင်ၼႆႉ ၼႆႉၵေႃႈ တေလႆႈတူၺ်းၼႂ်းမၢတ်ႈပုင်ႇတိၼ်ၶႃႈၼႃႇ ဝႃႈပဵၼ်ဝၼ်းႁၢင်ၼႆၶႃႈ။ ပေႃးဝႃႈၶဝ်တႅမ်ႈဝႆႉပဵၼ်ပီၵိူတ်ႇလၢႆလၢႆၵူၺ်းၶႃႈၼႃႇ။ မိူၼ်ၸိူင်ႉဢၼ်ၼႆႉၼႆႉ ၶဝ်လႆႈတႅမ်ႈဝႆႉဝႃႈ ပီ 1993 ၼႆႉ တႅမ်ႈဝႆႉပီၵိူတ်ႇလၢႆလၢႆၵူၺ်း ဢမ်ႇမီးဝၼ်း ဢမ်ႇမီးလိူၼ်။ ပေႃးၼၼ်ၼႆ ႁဝ်းသမ်ႉတေၸၢင်ႈႁဵတ်းၸိူင်ႉႁိုဝ်ၽွင်ႈၼႆ သႂ်ႇ วันที่ 1 เดือนที่ 1 ႁႂ်ႈၼႆဢဝ်ၶႃႈၼႃႇ။ မၼ်းတေဢမ်ႇၵႂႃႇၽိတ်းၽႂ်ဢဝ်ၶႃႈ ပေႃးႁဝ်းသႂ်ႇ 11 ၶႃႈၼေႃႈ။ ယဝ်ႉၵေႃႈ ပီမၼ်းတႄႉၵေႃႈ ၶဝ်တႅမ်ႈဝႆႉ မၢတ်ႈပုင်ႇတိၼ်မၢင်ဢၼ်ၼႆႉ ၶဝ်တေတႅမ်ႈဝႆႉပီမၼ်းလၢႆလၢႆၵူၺ်း ဢမ်ႇတႅမ်ႈဝႆႉပႃးလိူၼ် ဢမ်ႇတႅမ်ႈဝႆႉပႃးဝၼ်းၶႃႈၼေႃႈ။ မၢင်ၸိူဝ်းသမ်ႉ ပၢႆတႅမ်ႈမႃးပဵၼ်ပီၶရိတ်ႉမၼ်းၼၼ်ႉ ပဵၼ်ပီမၢၼ်ႈဢဝ်ၸိူင်ႉၼၼ်ၶႃႈၼႃႇ။ ႁေပီ 1384 ဝႃႈ 80 ႁၢင်ႈၼႆ မၼ်းတေပဵၼ်ၸိူင်ႉၼၼ်ဢဝ်ၶႃႈၼႃႇ။ ပေႃးၼၼ်ၼႆ ႁဝ်းတေလႆႈၶိုၼ်းဢဝ်ဢသၢၵ်ႈၶဝ်မႃးတွတ်ႇ ႁႂ်ႈမၼ်းပဵၼ်ပီဢင်းၵိတ်ႉၸိူင်ႉၼႆၶႃႈ။ 1993 ၶႃႈၼႃႇ။ 1993 ၵေႃႈမႃးလိူၵ်ႈတူၺ်းၵႂႃႇ 93 ဢူဝ်ႇၶေႇ။ ၵေႃႉဢၼ်မႃးသမၵ်ႉ ID ၼၼ်ႉၼႆ မၼ်းတေလႆႈတဵမ်ဢႃႇယု 18 ၵွၼ်ႇၶႃႈၼေႃႈ။ ပေႃးဝႃႈၼႂ်းမၢတ်ႈပုင်ႇတိၼ်မၼ်းၼၼ်ႉ ဢမ်ႇတဵမ်ဢႃႇယု 18 ၼႆ မၼ်းတေဢမ်ႇမီးဢၼ်သႂ်ႇပီၵိူတ်ႇမၼ်းၶႃႈ။ ယွၼ်ႉပိူဝ်ႈ ပေႃးဝႃႈဢႃႇယု 18 ႁဝ်းတေလႆႈသမၵ်ႉ ID ႁႂ်ႈၵေႃႈပဵၼ်ၽူႈၵႃႉၶၢႆလႆႈၸိူင်ႉၼႆၶႃႈဢေႃႈ။ ယွၼ်ႉသင်လႄႈ တၢင်းႁူင်းၵၢၼ်ၶဝ် မၵ်းမၼ်ႈဝႆႉ ဢႃႇယု 18 ပီတဵမ်ၵွၼ်ႇၼႆ ယွၼ်ႉပိူဝ်ႈဝႃႈ ပေႃးဝႃႈ ဢႃႇယုဢမ်ႇတဵမ် 18 ၼႆ ၵူဝ်ႁဝ်းၶႃႈ တင်းတိုၵ်ႉပဵၼ်လုၵ်ႈဢွၼ်ႇယူႇ တင်းတိုၵ်ႉဢမ်ႇပႆႇပေႉတူဝ် ဢမ်ႇပႆႇမီးတၢင်းႁူႉ ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈယူႇၵမ်ႈၵူၼ်းၼင်ႇၵွၼ်ႇ မၢင်ၸိူဝ်းၵေႃႈ ဢႃႇယုပေႃးလႆႈ 30 40 ၼႆႁႄတႃႉၵေႃႈ ဢၼ်ပဵၼ်ပၢႆးဝူၼ်ႉ တင်းတိုၵ်ႉပဵၼ်ဢႃႇယု 15 16 ၵူၺ်းၵေႃႈမီးၶႃႈၼေႃႈ။ မၢင်ၸိူဝ်း ဢႃႇယုတင်းတိုၵ်ႉလႆႈ 15 16 ၵေႃႈ ၵူၺ်းၵႃႈ ပၢႆးဝူၼ်ႉၶဝ်ပေႉတူဝ်ယဝ်ႉ ထိုင်မိူၼ်ၼင်ႇ ဢႃႇယု 20 ပၢႆၵေႃႈမီးၶႃႈၼေႃႈ။ ၼၼ်ႉတႄႉၵေႃႈ ယူႇၵမ်ႈၵူၼ်းၶႃႈဢေႃႈ။ ၵေႃႈပႃးၼႆၶႃႈ။ ယဝ်ႉၵေႃႈ တီႈၼႆႈသမ်ႉၼႆႉ ၶဝ်ပဵၼ်ၸိူဝ်ႉၶိူဝ်းႁၢင်ၼႆႉ ၼၼ်ႉပဵၼ်ၼႂ်းမိူင်းမၢၼ်ႈၵေႃႈ ႁဝ်းၵေႃႈတေလႆႈပဵၼ်မျၢၼ်ႇမႃႇၶႃႈၼေႃႈ။ ပေႃးဝႃႈ တီႈၼႆႈသမ်ႉတေပဵၼ်မၢႆ မၼ်းမီးဢေႃႇတူဝ်ႇမီးဝႆႉ ဝႃႈတီႈၼႆႈၶႃႈၼႃႇ။ ယဝ်ႉၵေႃႈ တီႈၼႆႈသမ်ႉတေပဵၼ်မၢႆမၢတ်ႈပုင်ႇတိၼ်ၶႃႈ။ မၢႆမၢတ်ႈပုင်ႇတိၼ်ၼၼ်ႉ ႁဝ်းၶႃႈတေလႆႈသႂ်ႇမၢႆမၢတ်ႈပုင်ႇတိၼ်ၼႆႉ တူဝ်တၢင်းလင်ၼၼ်ႉဢဝ်ၶႃႈၼႃႇ။ တီႈဢမၢတ်ႉသဵၼ်ႇၼႆႉ မၼ်းတေပဵၼ်မၢတ်ႈပုင်ႇတိၼ်တူဝ်တၢင်းလင်ၼၼ်ႉဢဝ်။ ႁႄႉၵေႃႈ ၶႃႈတေဢဝ်ၶႅပ်းႁၢင်ႈမႃးၼႄဝႆႉႁိမ်းၼႆႉဢိတ်းၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တေလႆႈတႅမ်ႈပႃးတူဝ်ဢင်းၵိတ်ႉမၼ်းၶႃႈၼႃႇ။ တေပဵၼ် A D ယဝ်ႉၵေႃႈ 571273 ဢူဝ်ႇၶေႇ တေပဵၼ် AD571273 ၶႃႈ။ ယဝ်ႉၵေႃႈ ဢၼ်ပဵၼ်ႁၢင်ႈဢႃႇ ၶႃႈတေၶိုၼ်းသႂ်ႇမၢႆၾူၼ်းၶႃႈၼေႃႈ။ ပေႃးဝႃႈတီႈၼႆႈယဝ်ႉၵေႃႈ ၶိုၼ်းသႂ်ႇမၢႆၾူၼ်း၊ မၢႆၾူၼ်းယဝ်ႉၵေႃႈၼႆႉ တေပဵၼ်ယူႇတီႈၼႆႈၼႆႉ သႂ်ႇမၢႆၾူၼ်းၶဝ်ၶႃႈၼႃႇ။ သႂ်ႇပၼ်တီႈမၢႆၾူၼ်းၶဝ်တီႈၼႆႈ။ ပေႃးၼၼ်ၵေႃႈ တေသႂ်ႇယူႇဝႃႈ 09 မၢႆၾူၼ်းမိူင်းမၢၼ်ႈၶႃႈၼႃႇ၊ 09696975 ယဝ်ႉၵေႃႈ 38300 ၶႃႈၼႃႇ၊ 09697538300။ ပေႃးဝႃႈႁဝ်းသႂ်ႇမၢႆၾူၼ်းယဝ်ႉယဝ်ႉၼႆႉ မၼ်းတေၶိုၼ်းလိူၵ်ႈမႃးတၢင်းတႂ်ႈၼႆႉၶႃႈၼႃႇ။ သႂ်ႇမၢႆၾူၼ်းယဝ်ႉယဝ်ႉ တေၶိုၼ်းမႃးသႂ်ႇတီႈၼႆႈ တေပဵၼ်မၢႆႁိူၼ်းၶႃႈ၊ တေလႆႈသႂ်ႇ ၸမ်ပဵၼ်လူဝ်ႇလႆႈသႂ်ႇၶႃႈၼႃႇ။ ၶႃႈတႄႉၵေႃႈၼႆႉ သုၼ်ႇယႂ်ႇ ပေႃးဝႃႈႁဝ်းပဵၼ်တီႈဝၢၼ်ႈဝႃႈ ၸိူင်ႉၼၼ်လႄႈသင်ႁႃႉ ၼႂ်းမိူင်းမၢၼ်ႈ ပေႃးဢမ်ႇၸႂ်ႈတီႈၼႂ်းဝဵင်းၼႆၸိုင် ၼႂ်းမိူင်းတႆးၵေႃႈယဝ်ႉ ပေႃးဢမ်ႇၸႂ်ႈတီႈၼႂ်းဝဵင်းၼႆ မၼ်းတေဢမ်ႇမီးမၢႆႁိူၼ်းၶႃႈၼေႃႈ။ ပေႃးၼၼ်ၼႆ ၶႃႈတေသႂ်ႇဝႃႈပဵၼ်မၢႆ 10 ၼႆဢဝ်ၶႃႈၼႃႇ။ ၶႃႈတေသႂ်ႇဝႃႈပဵၼ်မၢႆ 10 ၼႆၶႃႈ။ မၼ်းမီးပၼ်ႁႃၶႃႈၼေႃႈ၊ တီႈၼႆႈႁဝ်းသႂ်ႇၵႂႃႇၼႆႉ မၼ်းၵေႃႈ မၼ်းမီးပၼ်ႁႃၶႃႈ။ ၶႃႈတေသႂ်ႇဝႃႈမၢႆ 10။ ပေႃးၼၼ်ၼႆ တီႈၸိူဝ်းၼႆႉၼႆႉ မၼ်းတေမီးမွၵ်ႇဢၼ်လႅင်လႅင်ၼႆႉၼႆႉၵေႃႈ ဢမ်ႇလွင်ႈယႂ်ႇၶႃႈၼေႃႈ။ ၵေႃႈၶိုၼ်းလၢၵ်ႈၶိုၼ်ႈမႃးထႅင်ႈ၊ လၢၵ်ႈၶိုၼ်ႈမႃးထႅင်ႈၼႆႉ တီႈၼႆႈၼႆႉ တေလႆႈသႂ်ႇဢဝ်ၶႃႈၼႆႉ၊ တေလႆႈသႂ်ႇၸိုဝ်ႈ။ ပေႃးဝႃႈပဵၼ်တီႈမိူင်းထႆးၼႆႉ မၼ်းတေမီးယူႇ ၸိုဝ်ႈမိူင်းလူင်မၼ်းႁႄ ဢမ်းၽိူဝ်း တမ်းပူၼ်း ၼႆၼႆႉ တေပဵၼ်မၢႆပၢႆးသၼီးၶႃႈၼေႃႈ။ ၵူၺ်းၵႃႈ တီႈၼႂ်းမိူင်းမၢၼ်ႈႁဝ်းၼႆၸိုင် ၼႂ်းမိူင်းမၢၼ်ႈ တီႈၼႂ်းမိူင်းတႆးၼႆၸိုင် ႁဝ်းၶႃႈ မၼ်းတေမီးဝႆႉ မၢႆ မၼ်းတေပဵၼ်ၸိုဝ်ႈဝဵင်းလႂ် ဢိူင်ႇလႂ် ဝၢၼ်ႈလႂ်ၼႆ မၼ်းတေမီးၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ မၢႆ ပေႃးပိူၼ်ႈသူင်ႇလိၵ်ႈမႃးၼႆ မၼ်းပဵၼ်မၢႆႁႅင်းဢႃႇ မၢႆဝဵင်းႁဝ်းၼႆႉၼႆ မၼ်းတေမီးၸိူင်ႉၼႆဢႃႇ။ ၵူၺ်းၵႃႈ ဢၼ်ၼႆႉၼႆႉ ႁဝ်းဢမ်ႇတၢပ်ႈလူဝ်ႇသႂ်ႇၵေႃႈလႆႈၶႃႈ။ ဢၼ်ၼႆႉ တေပဵၼ်ၶႃႈသမၵ်ႉပၼ်ပီႈၼွင်ႉလႃႈသဵဝ်ႈၶႃႈၼေႃႈ၊ တေပဵၼ်ပီႈၼွင်ႉမိူင်းလႃႈသဵဝ်ႈႁဝ်းၶႃႈ။ ပေႃးၼၼ်ၵေႃႈ ႁဝ်းၶႃႈၵေႃႈ သႂ်ႇၵႂႃႇ LASHIO ၶႃႈၼေႃႈ၊ LASHIO လႃႈသဵဝ်ႈၶႃႈ၊ သႂ်ႇပဵၼ်လႃႈသဵဝ်ႈ။ ယဝ်ႉၵေႃႈ တင်းသၢမ်ထႅဝ်ၼႆႉၵေႃႈ ၵွပ်ႉပီႇဢဝ်ၶႃႈၼႃႇ၊ ၵွပ်ႉပီႇဢဝ် ႁႂ်ႈၵေႃႈဝၢင်းႁႂ်ႈပဵၼ်လႃႈသဵဝ်ႈမူတ်းၶႃႈ။ တီႈၼႆႈၵေႃႈဝၢင်း တီႈဢၼ်မွၵ်ႇမႃးထႅဝ်သၢမ်ၼႆႉၵေႃႈ ဝၢင်းႁႂ်ႈပဵၼ်လႃႈသဵဝ်ႈ၊ တီႈတၢင်းတႂ်ႈတႂ်ႈၼႆႉၵေႃႈ ဝၢင်းၶႃႈလႃႈ၊ ဝၢင်းႁႂ်ႈမၼ်းပဵၼ်လႃႈသဵဝ်ႈပႅတ်ႈၵမ်းလဵဝ်ၶႃႈလႃႈၼႃႇ။ ဢမ်ႇမီးပၼ်ႁႃ။ ၵူၺ်းၵႃႈ တူဝ်လိၵ်ႈလႃႈသဵဝ်ႈၼၼ်ႉၼႆႉ မၼ်းတေဢမ်ႇတဵမ်မူတ်းဢေႃႈၶႃႈၼႃႇ၊ ယွၼ်ႉပိူဝ်ႈတူဝ်လိၵ်ႈမၼ်းၼမ်ၼႆ မၼ်းဢမ်ႇတဵမ်မူတ်း။ ၵူၺ်းၵႃႈ ဢမ်ႇမီးပၼ်ႁႃၶႃႈၼႃႇ။ သႂ်ႇၵႂႃႇၸိူင်ႉၼႆယဝ်ႉၵေႃႈၼႆႉ ၶိုၼ်းလၢၵ်ႈၶိုၼ်ႈမႃးတၢင်းၼိူဝ်ၼႆႉ ဢဝ်လၢၵ်ႈၶိုၼ်ႈမႃးထႅင်ႈ။ ယဝ်ႉၵေႃႈ ဢၼ်ပဵၼ်တီႈၼႆႈၼႆႉ တေမီးမွၵ်ႇဢၼ်လႅင်လႅင်ၼႆႉ တီႈလႂ်ထႅင်ႈလႃႇၼႆ တေမီးထႅင်ႈတီႈတႂ်ႈၼႆႉၶႃႈၼေႃႈ။ တီႈတႂ်ႈၼႆႉသမ်ႉၼႆ ၶဝ်တေလၢတ်ႈဝႃႈ ပေႃးဝႃႈႁဝ်းၶႃႈတေ ယၢင်ႇဢေႃႈ ယိုၼ်ႈလွင်ႈတၢင်းမၼ်း ယိုၼ်ႈသႃႇယသႃႇတၢၼ်း ယိုၼ်ႈဢၼ်ပဵၼ်ဝႂ်သင်သင်မၼ်းၼႆ ႁဝ်းၶႃႈတေယိုၼ်ႈတီႈဝဵင်းလႂ်ၼႆၶႃႈၼေႃႈ။ ပေႃးဝႃႈတီႈတၢင်းၼႂ်းမိူင်းမၢၼ်ႈ ပတ်းပိုၼ်ႉၼႆ မၼ်းတေမီးယူႇႁႃႈတီႈၶႃႈ တီႈႁူင်းၵၢၼ် Success More ပိုတ်ႇဝႆႉ တေပဵၼ်တီႈမၼ်းတလေး တီႈဢၼ်ပဵၼ်မေႃႇလမ်ယႆႇၶႃႈၼေႃႈ၊ ယဝ်ႉၵေႃႈတီႈမိတ်ႉၸီးၼႃး၊ ယဝ်ႉၵေႃႈတီႈတွင်ႇၵျီး တီႈဝဵင်းတူၼ်ႈတီး မိူင်းတႆးႁဝ်းၶႃႈ တူၼ်ႈတီး၊ ယဝ်ႉၵေႃႈတေမီးယူႇတီႈယၢင်ႇၵုင်ႇၶႃႈ။ ၶႃႈၵေႃႈတေလိူၵ်ႈဝႃႈ ယၢင်ႇၵုင်ႇၼႆ ယွၼ်ႉပိူဝ်ႈပဵၼ်ဝဵင်းယႂ်ႇႁႂ်ႈပိူၼ်ႈၶႃႈၼေႃႈ။ ၶဝ်တေလဵၵ်ႈဝႃႈ ယၢင်ႇၵုင်ႇၼႆ။ ဢၼ်ၼႆႉမၼ်းတေပိုတ်ႇဝႆႉ ၵိုတ်းပုတ်ႇၵူႈဝၼ်းဢေႃႈၶႃႈၼႃႇ။ မီးဝၼ်း တၢင်ႇလႃႇၶႃႈယဝ်ႉ ဝၼ်းၸၼ်ၶႃႈၼႃႇ ဢၼ်တေပိၵ်ႉ လႄႈႁဵတ်းၼၼ်ၼႆ ၶႂ်ႈၵႂႃႇတူၺ်းတီႈ ၶႂ်ႈၵႂႃႇတူၺ်းၶူဝ်းဢႃႇ သင်သင်ဝႃႈ ၸိူင်ႉၼႆ တီႈၼႆႈၵႂႃႇလႄႇတူၺ်းၼႆၵေႃႈလႆႈၶႃႈၼႃႇ မၼ်းတလေးၶဝ်သင်သင်ၶႃႈ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ မၢႆၾူၼ်းၶဝ်ပဵၼ်ဢၼ်လႂ်ၼႆၶႃႈ တေၶိုၼ်းမႄးလၢတ်ႈပၼ်တီႈၼႂ်းပၢင်သွၼ်ၶႃႈ။ ယဝ်ႉၵေႃႈ ဢၼ်ၼႆႉ ပေႃးဝႃႈႁဝ်းၶႃႈ သႂ်ႇယဝ်ႉၾွမ်ႇမၼ်းဢဝ် ၼႆ တၢင်းၽၢႆႇၼႃႈ တၢင်းၽၢႆႇသၢႆႉမိုဝ်းၼႆႉ တဵမ်ထူၼ်ႈဢဝ်ၶႃႈၼႃႇ။ ပေႃးၼၼ် ႁဝ်းၵေႃႈၶိုၼ်းမႃးၽၢႆႇတၢင်းၶႂႃမိုဝ်းၼႆႉ တေမီးလွင်ႈဢီႈသင်ၽွင်ႈ ၽၢႆႇၶႂႃမိုဝ်းၼႆႉ တေဢမ်ႇယၢပ်ႇၶႃႈ။ ဝႃႈႁဝ်းၶႃႈတေဝၢင်းၵေႃႉတီႈဢၼ်သမၵ်ႉ ID ၼႆႉ မၼ်းတေဝၢင်းၼႆႉ ႁဝ်းတေဝၢင်းၽၢႆႇသၢႆႉႁႃႉ ၽၢႆႇၶႂႃၼႆၶႃႈၼႃႇ။ ဢၼ်ၼႆႉၶႃႈတေဝၢင်းယူႇ မၼ်းတေပဵၼ်မွၵ်ႇၼႆႉၶႃႈၼေႃႈ။ ၶႃႈတေဝၢင်းယူႇၽၢႆႇၶႂႃၶႃႈ ၵေႃႈမႃးတဵၵ်းသႂ်ႇဢၼ်ပဵၼ်ၽၢႆႇၶႂႃမိုဝ်းၼႆႉၶႃႈ။ ယဝ်ႉၵေႃႈ ၶိုၼ်းၸၼ်ၶိုၼ်ႈမႃးထႅင်ႈ မိူၼ်ၸိူင်ႉၼႆၼႆႉ မၼ်းတေမီးပၼ်ႁႃၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈဢၼ်ၼႆႉ မၼ်းတေမီးမွၵ်ႇလႄႈ ႁဝ်းၵေႃႈဢမ်ႇတၢပ်ႈလူဝ်ႇသႂ်ႇၶႃႈ ဢၼ်မွၵ်ႇလႅင်လႅင်ၼၼ်ႉ။ ယဝ်ႉၵေႃႈ ၶိုၼ်းမႃးတဵၵ်းသႂ်ႇတီႈထႅဝ်လိူင်လိူင်ၼႆႉၶႃႈၼႃႇ တီႈၼႆႈၼႆႉ ႁဝ်းၶႃႈဢမ်ႇတဵၵ်းသႂ်ႇဢမ်ႇလႆႈၶႃႈ တဵၵ်းသႂ်ႇႁႂ်ႈပဵၼ်ၶိတ်ႇထုၵ်ႇၸိူင်ႉၼႆၶႃႈ။ ပေႃးၶိတ်ႇထုၵ်ႇယဝ်ႉၵေႃႈၼႆႉ မၼ်းတေၾွမ်ႇမၼ်း ၸိူဝ်းတီႈၽၢႆႇသၢႆႉမိုဝ်းမိူဝ်ႈၵႆႈၼၼ်ႉၼႆႉ တေမႃးယူႇၽၢႆႇပွတ်းၼႆႉမူတ်းယဝ်ႉၶႃႈၼေႃႈ။ ပေႃးၼၼ်ၵေႃႈ ပေႃးႁဝ်းၶိတ်ႇထုၵ်ႇတီႈ တဵၵ်းႁႂ်ႈပဵၼ် တဵၵ်းထုၵ်ႇတီႈဢၼ်လိူင်လိူင်ၼႆႉယဝ်ႉၵေႃႈ ၶိုၼ်ႈသုင်သုင်ၶႃႈၼႃႇ။ ပေႃးဝႃႈလၢၵ်ႈၶိုၼ်ႈသုင်သုင်ယဝ်ႉၼႆၵေႃႈၼႆႉ တေၶိုၼ်းမႃးတဵၵ်းသႂ်ႇတၢင်းတႂ်ႈတႂ်ႈၼႆႉၶႃႈၼႆႉ။ ၼႆႉ ပေႃးပဵၼ်ၾွမ်ႇၼိုင်ႈၼႃႈၼႆႉ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ တၢင်းတႂ်ႈတႂ်ႈၼႆႉ တေပဵၼ် VALIDATE ၼႆႉၶႃႈ။ တဵၵ်းသႂ်ႇတီႈၼႆႈပုပ်ႉၼႆၵမ်း ပေႃးဝႃႈတီႈၼႆႈဢွၵ်ႇမႃးသီသွမ်ႇ ႁဝ်းတဵၵ်းသႂ်ႇသီသွမ်ႇၵေႃႈ မၢႆၵႂၢမ်းဝႃႈယဝ်ႉတူဝ်ႈၶႃႈ။ ပေႃးဝႃႈမၼ်းဢမ်ႇဢွၵ်ႇမႃးသီသွမ်ႇၼႆ ၼႆၸိုင် ႁဝ်းလိုမ်းသႂ်ႇသေဢၼ်တီႈၼႆႈ ဢၼ်ၶဝ်တႅမ်ႈ ဢၼ်ၶဝ်မွၵ်ႇလႅင်လႅင်ၼႆႉယဝ်ႉၶႃႈၼႃႇ။ ၵေႃႈမၼ်းႁဝ်းလူဝ်ႇၵႂႃႇၸႅတ်ႈတူၺ်းၶႃႈ။ ပေႃးႁဝ်းလိုမ်းသႂ်ႇၶႃႈၼႃႇ ပိူင်တႅၵ်ႈၶႃႈ ၶႃႈတေလိုမ်းသႂ်ႇမၢႆထီႉ 10 ၼႆၼႆၵွၼ်ႇၶႃႈၼႃႇ။ ၶႃႈတေႁဵတ်းၼႄဝႃႈ ၶႃႈလိုမ်းသႂ်ႇမၢႆထီႉ 10 ၼႆၼႆႉ ၶႃႈတေၶိုၼ်းတဵၵ်းသႂ်ႇပုပ်ႉၼႆႉ မၼ်းလၢတ်ႈဝႃႈ မၼ်းဢမ်ႇတဵမ်ထူၼ်ႈၶႃႈၼေႃႈ။ ၵေႃႈမၼ်း ပေႃးမၼ်းဢမ်ႇတဵမ်ထူၼ်ႈၼႆ ႁဝ်းလိုမ်းတီႈဢၼ်လႂ်ၽွင်ႈ ဢၼ်မွၵ်ႇလႅင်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  ဢၼ်လွင်ႈယႂ်ႇမၼ်းၼႆႉ ႁဝ်းၵေႃႈၵႂႃႇၸႅတ်ႈႁႃတူၺ်းၶႃႈ။ ပေႃးလိုမ်းတီႈၼႆႈၵေႃႈ ႁဝ်းၵေႃႈၶိုၼ်းမႃးသႂ်ႇပၼ်မၢႆႁိူၼ်းၼၼ်ႉပုပ်ႉၼႆၶႃႈၼႃႇ။ ႁႄႉၵေႃႈ ႁဝ်းၶိုၼ်းမႃးတဵၵ်းတူၵ်းလူင်းၶႃႈ။ ၼႆႉ မၼ်းၵေႃႈတေပဵၼ်ဢွၵ်ႇမႃးသွမ်ႇသွမ်ႇ ယဝ်ႉၵေႃႈ တူဝ်လိၵ်ႈဢွၼ်ႇၼႆႉၵေႃႈ ၶဵဝ်ၶဵဝ် ၼႆႉၼႃႇၶႃႈ။ ပေႃးၼႃႇ တဵၵ်းတီႈၼႆႈၵေႃႈ ယဝ်ႉတူဝ်ႈၶႃႈ။ ၵေႃႈမၼ်းလႆႈ ၵွၼ်ႇပႆႇယဝ်ႉတူဝ်ႈၼၼ်ႉၼႃႇၶႃႈ တေၵွၼ်ႇၼႄပၼ်ၶႃႈၼႃႇ ဝႃႈငိုၼ်းတီႈၼႂ်း ID ၶႃႈ ၼႂ်းဝႅပ်ႉသၢႆႉၶႃႈၼႆႉ တေမီးယူႇ 95,000 ငိုၼ်းမၢၼ်ႈၶႃႈၼႃႇ။ ငိုၼ်းမၢၼ်ႈၼႆႉ 95,000။ ၵေႃႈမၼ်းလႆႈၶႃႈ တေတဵၵ်းတူၵ်းလူင်းၵႂႃႇၶႃႈ။ တဵၵ်းတူၵ်းလူင်းတူဝ်သွမ်ႇသွမ်ႇၼႆႉၶႃႈၼႃႇ။ တိုပ်ႉ ပပ်ႉ ၼႄႇ မၼ်းထွၼ်ၵႂႃႇ 5,000 ၶႃႈၼႃႇ။ ထွၼ်ၵႂႃႇ 5,000 ႁႄႉၵေႃႈ တေပဵၼ်ယူႇ ၵိုတ်း 90,000 ၵူၺ်းၶႃႈၼေႃႈ။ ငိုၼ်းတီႈၼႂ်း ID ၶႃႈၼႆႉ ပေႃးဝႃႈႁဝ်းၶႃႈသမၵ်ႉ ID ၼိုင်ႈဢၼ် ပေႃးပဵၼ် လူဝ်ႇၶေးသျိၼ်းမိူင်းမၢၼ်ႈ ဢၼ်ပဵၼ် ၵေႃႉတီႈဢၼ်မႃးသမၵ်ႉၼၼ်ႉ မၼ်းၶႂ်ႈလႆႈ လူဝ်ႇၶေးသျိၼ်းမိူင်းမၢၼ်ႈ ၼႆၸိုင် မၼ်းတေပဵၼ်ယူႇ 5,000။ ပေႃးၶႂ်ႈလႆႈ လူဝ်ႇၶေးသျိၼ်းမိူင်းထႆး ID ႁဝ်းၼႆႉ ႁဝ်းၶႂ်ႈႁႂ်ႈပဵၼ်သမၵ်ႉၼႆႉ ႁႂ်ႈမၼ်းပဵၼ် လူဝ်ႇၶေးသျိၼ်းမိူင်းထႆးဢဝ် ၼႆ မၼ်းတေပဵၼ် 300 ၶဝ်ၵေႃႈတေႁၵ်းၵႂႃႇတီႈၼႂ်းငိုၼ်းထႆး 300 ၶႃႈၼေႃႈ။ ပေႃးဝႃႈ ပဵၼ်သိင်ႇၵႃႇပူဝ်ႇၶဝ် မလေးသျႃးၶဝ်ၵေႃႈ မၼ်းတေႁၵ်းၵႂႃႇတီႈၼိူဝ်ၼႆႉၵေႃႈ ပဵၼ်ငိုၼ်းမလေးသျႃး ငိုၼ်းမိူင်းလႂ်မိူင်းၼၼ်ႉဢဝ်ၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈပဵၼ် ID ၵေႃႉတီႈဢၼ်ၶႃႈ သမၵ်ႉပၼ်မိူဝ်ႈလဵဝ်ၼႆႉၶႃႈ။ ယဝ်ႉၵေႃႈ ဢၼ်ပဵၼ်မၢႆၶဝ်ႈမၼ်း မၢႆၶဝ်ႈ ID ၼႆႉသမ်ႉၼႆ တေပဵၼ် 1526883 ၼႆႉ တေပဵၼ်မၢႆ ID ယဝ်ႉၶႃႈၼႃႇ။ ဝႃႈၵေႃႉတီႈဢၼ်ၶႃႈသမၵ်ႉပၼ် ၼၢင်းလိုၼ်းၵျႃႇၼႆႉ ဢၼ်မိူဝ်ႈၶႃႈသမၵ်ႉပၼ်မိူဝ်ႈလဵဝ်ၼႆႉၼႆႉ မၼ်းၶဝ်ႈတီႈၼႂ်းႁူင်းၵၢၼ်ၼႆႉ ပဵၼ်ၵေႃႉထီႉလႂ်ၼႆႉ တေပဵၼ်ၵေႃႉထီႉ 1,526,883 ၵေႃႉၼႆႉ မၼ်းတေပဵၼ်ၵေႃႉထီႉၼႆႉၶႃႈ။ မၼ်းတေဢၢၼ်ႇ ၶဝ်ႈၵေႃႉထီႉၼိုင်ႈ ၵေႃႉထီႉသွင် ၵေႃႉထီႉသၢမ်ၼႆႉ ဢၢၼ်ႇၶိုၼ်ႈ ဢၢၼ်ႇၶိုၼ်ႈ တီႈႁႄႉၵေႃႈ ႁဝ်း ဢၼ်ပဵၼ်ၼၢင်းလိုၼ်းၵျႃႇ တေပဵၼ်မၢႆတူဝ် 1,526,883 ၵေႃႉၼႆႉၼႆႉ တေပဵၼ်မၢႆတူဝ်ႁဝ်း တီႈႁဝ်းၶဝ်ႈပဵၼ်ၵေႃႉထီႉလႂ်ၼႆယဝ်ႉၶႃႈၼႃႇ ID ႁဝ်းၼႆႉၼႃႇ။ ယဝ်ႉၵေႃႈ မၢႆၶဝ်ႈတီႈၼႂ်းဝႅပ်ႉသၢႆႉ သမ်ႉတေလႆႈတူၺ်းတီႈလႂ်လႃႇၼႆ မၼ်းတေပဵၼ်မၢႆမတ်ႉပုင်ႇတိၼ်ႇႁဝ်းၶႃႈ တၢင်းလင်သီႇတူဝ်ၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈသမၵ်ႉမၢႆဝႅပ်ႉသၢႆႉ ႁဝ်းယဝ်ႉယဝ်ႉၼႆ ႁဝ်းတေဢဝ်မၢႆမတ်ႉပုင်ႇတိၼ်ႇႁဝ်းသႂ်ႇၶႃႈၼႃႇ။ ပေႃးၼၼ်ၼႆ ဢၢၼ်ႇဢဝ်တၢင်းလင်မႃးၶႃႈၼႃႇ။ ဢၢၼ်ႇဢဝ်တၢင်းလင်မႃးၼႆႉ ၼိုင်ႈ သွင် သၢမ် သီႇ ၼႆႉ ဢၼ်တူဝ်တၢင်းလင်သီႇတူဝ်ၼႆႉၵေႃႈ မိူၼ်ၼင်ႇပိူင်တႅၵ်ႈ ၼႆႉပဵၼ်မၢႆမတ်ႉပုင်ႇတိၼ်ႇႁဝ်းၼႆၵွၼ်ႇၶႃႈလႄႈ။ ႁႄႉၵေႃႈ ႁဝ်းဢၢၼ်ႇတူၺ်းၶႃႈၼႃႇ 0527 ၼႆႉ တၢင်းတူဝ်တၢင်းလင်သီႇတူဝ်ၼႆႉ ႁဝ်းၵေႃႈတေလႆႈဢဝ် 0527 ၼႆႉၵေႃႈ သႂ်ႇမၢႆၽၢတ်ႉသ်ဝၢတ်ႉႁဝ်း ႁႄႉၵေႃႈ ၶဝ်ႈမၢႆ ID ဢၼ်ၼႆႉၶႃႈၼႃႇ။ ၸိူဝ်းတီႈ မၢင်ၸိူဝ်းဝႃႈ ႁႅင်းသုမ်းပႆႇ သူင်ႇပၼ်မၢႆ ID ႁဝ်းလႃႇ ဝႃႈၸိူင်ႉၼႆသင်ႁႃႉၼႆ တီႈၼႂ်းဝႅပ်ႉသၢႆႉၼႆႉ မၼ်းတေဢေႃႇတူဝ်ႇဢဝ် ဢၼ်မၢႆမတ်ႉပုင်ႇတိၼ်ႇႁဝ်းဝႃႈ ပေႃးပဵၼ်မိူင်းထႆးၵေႃႈ မၢႆဝတ်ႉႁဝ်းႁႅမ်ဝႃႈ ဢၼ်တၢင်းလင်သီႇတူဝ်ၼၼ်ႉႁႄႉၵေႃႈ ၶဝ်ႈၶႃႈဢေႃႈ။ ပေႃးဝႃႈႁဝ်းၶႃႈလႆႈဝႅပ်ႉသၢႆႉမႃးယဝ်ႉယဝ်ႉၼႆ ႁဝ်းသမ်ႉၵႂႃႇလၢႆႈမၢႆ ID ႁဝ်းၼၼ်ႉလႆႈၶႃႈၼႃႇ။ ဢေႃႈ ဢမ်ႇၸႂ်ႈ မၢႆလပ်ႉၶဝ်ႈဝႅပ်ႉသၢႆႉႁဝ်းၼၼ်ႉ ၵႂႃႇလၢႆႈဢဝ်ႁင်းၵူၺ်းလႆႈၶႃႈၼႃႇ ဝႃႈႁဝ်းၶႂ်ႈသႂ်ႇဢီႈသင်ၽွင်ႈ ႁဝ်းၶႂ်ႈၶိုၼ်းပျွင်းပဵၼ်ဢီႈသင်ၽွင်ႈၼႆ ႁဝ်းၶႃႈမႃးပျွင်းတီႈၼႆႈၶႃႈၼႃႇ။ မႃးလႅၵ်ႈတီႈၼႆႈၶႃႈ တဵၵ်းၶဝ်ႈတီႈၽီၼႆႉၶႃႈၼႃႇ။ မၼ်းၵေႃႈတေမီးႁၢင်ႈသေႃးၼႆႉၶႃႈၼႃႇ တေမီးႁၢင်ႈသေႃးၼႆႉၶႃႈ။ ပေႃးႁဝ်းၵေႃႈၶဝ်ႈၵႂႃႇတီႈသေႃးၼႆႉ ၼႆႉ တဵၵ်းၶဝ်ႈတီႈၼႆႈၶႃႈၼႃႇ။ ပေႃးၶဝ်ႈတီႈသေႃးၼႆႉၼႆႉ ဢၼ်ပဵၼ်ဢၼ်ထႅဝ်တီႈၼိူဝ်ၼႆႉ တေပဵၼ်ဝႃႈ မၢႆၽၢတ်ႉသ်ဝၢတ်ႉႁဝ်း တီႈဢၼ်ႁဝ်းၶဝ်ႈဢွၼ်တၢင်းၼၼ်ႉ ပဵၼ် ဢၼ်ႁဝ်းမီးဢၼ်ၵဝ်ႇၼၼ်ႉ ပဵၼ်ဢီႈသင်၊ ယဝ်ႉၵေႃႈ ဢၼ်မႂ်ႇၼႆႉ လူဝ်ႇႁဝ်းၶႂ်ႈတၢင်ႇဝႃႈႁိုဝ်၊ ယဝ်ႉၵေႃႈ ဢၼ်မႂ်ႇၼႆႉ ထႅင်ႈၵမ်းၶႃႈၼႃႇ၊ ႁႂ်ႈၶိုၼ်းလိုမ်းပၼ်ထႅင်ႈၵမ်း တဵၵ်းဢူဝ်ႇၶေႇ ၼၼ်ႉၵေႃႈ မၼ်းၵေႃႈပဵၼ်မၢႆလပ်ႉဢၼ်မႂ်ႇယဝ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၶႂ်ႈၾၢင်ႉဢၼ်ၼိုင်ႈတႄႉၵေႃႈ ဢၼ်ပဵၼ်မၢႆလပ်ႉၼႆႉၼႆႉ ယႃႇပေၵႃႈမီးၵႃႈသႂ်ႇယၢပ်ႇၼႃႇ ဢလႃး ႁႂ်ႈမၼ်းပဵၼ်ဢၼ်ယၢပ်ႇ ႁႂ်ႈတွင်းယၢပ်ႇၸိူင်ႉၼၼ်ၶႃႈၼႃႇ။ ပေႃးဢမ်ႇၼၼ်ၼႆႉ ႁဝ်းၶႃႈလိုမ်းမိူဝ်ႈၼႆႉ ႁဝ်းဢမ်ႇၸၢင်ႈၶဝ်ႈ ID ႁဝ်းၶိုၼ်းၶႃႈၼေႃႈ။ သႂ်ႇဢီႈသင် တီႈဢၼ်ငၢႆႈငၢႆႈမၼ်းၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ သႂ်ႇပဵၼ်ႁူဝ် 10 ႁူဝ် 20 ၶႃႈၼႃႇ တူဝ်ၼပ်ႉမၼ်းၼႆႉ ဢူဝ်ႈ မၼ်းတွင်းယၢပ်ႇၶႃႈၼေႃႈ။ ဝႃႈၸိူင်ႉၼၼ် ႁဝ်းၶႃႈ တီႈဢေႇသုတ်းမၼ်းၼႆႉၼႆႉ တီႈဢေႇသုတ်းမၼ်း ႁႂ်ႈမၼ်းမီးယူႇသီႇတူဝ်ၶႃႈၼေႃႈ။ သႂ်ႇဢီႈသင်ၵေႃႈလႆႈ ဢၼ်ငၢႆႈငၢႆႈမၼ်း တီႈဢၼ်ႁဝ်းဝူၼ်ႉဝႃႈ ႁဝ်းတွင်းငၢႆႈၼၼ်ႉၼႃႇၼႆႉ တီႈဢၼ်ႁဝ်းဝူၼ်ႉဝႃႈ ႁဝ်းဢမ်ႇဢၢပ်ႈလိုမ်းၼၼ်ႉၶႃႈ။ ဢူဝ်ႇၶေႇ ၼႆႉၵေႃႈတေပဵၼ်လၢႆးသမၵ်ႉ ID ၶႃႈ။ မၢင်ၸိူဝ်းၵေႃႈတေဝႃႈ ဢူၺ်း တီႈဢၼ်ပဵၼ်တီႈယူႇ ဢၼ်မိူင်းတႆးၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်ႁူႉဝႃႈ ႁဝ်းတေႁဵတ်းၸိူင်ႉႁိုဝ်ႁူႉဝႃႈ ပေႃးဝႃႈမိူင်းမိတ်ႈၼႆ ႁဝ်းသမ်ႉတေႁဵတ်းတႅမ်ႈလိၵ်ႈဢင်းၵိတ်ႉမၼ်းလႃႇ၊ မိူင်းမိတ်ႈႁဝ်းဢမ်ႇမေႃတႅမ်ႈ။ မၢင်ၸိူဝ်းၵေႃႈ ပေႃးဝႃႈမိူင်း ဢီႈသင်ၼေႃႈ မိူၼ်ၸိူင်ႉလႃႈသဵဝ်ႈၸိူဝ်းၼႆႉ ႁဝ်းတေႁဵတ်းတႅမ်ႈလိၵ်ႈဢင်းၵိတ်ႉမၼ်းလႃႇၼႆ ႁဝ်းၶိုၼ်းမႃးႁႃတီႈၼႂ်း Google Map ၶႃႈၼႃႇ။ ပေႃးလႃးလႃးဝႃႈ ႁဝ်းဢမ်ႇယၢမ်ႈႁူႉၸၵ်းၶႃႈၼေႃႈ၊ မိူၼ်ၸိူင်ႉၶႃႈၵေႃႈ ဢမ်ႇယၢမ်ႈႁူႉၸၵ်းၶႃႈၼႃႇ။ ၵွပ်ႈၼၼ်လႄႈ ၶႃႈတေမႃးႁႃၼႂ်း Google Map ၶႃႈ။ ထႅင်ႈဢိတ်းၵေႃႈ ၶႃႈတေၶတ်းၸႂ် တွၼ်ႈတႃႇတေႁႂ်ႈ မိူင်းတႆးႁဝ်းၼႆႉ ပေႃးပဵၼ်မိူင်းလႂ် သမ်ႉတႅမ်ႈဢင်းၵိတ်ႉၸိူင်ႉႁိုဝ်ၼႆၵေႃႈ တၢင်ႇပၼ်ၶိုၼ်းၶႃႈၼႃႇ။ ယဝ်ႉၵေႃႈ ႁဝ်းမႃးႁႃၼႂ်း Google Map ၼႆႉ တီႈၼႆႈၼႆႉၶႃႈ။ ၼႆႉၶႃႈၼႃႇ Google Map ၶႃႈ ပုပ်ႉ ယဝ်ႉၵေႃႈ ႁဝ်းၶႃႈမႃးတႅမ်ႈႁႃဝႃႈ Shan State ၼႆႉၶႃႈ။ SHAN Shan ၶႃႈၼေႃႈ။ ယဝ်ႉၵေႃႈ ST ၶႃႈ Shan State ၼႆႉ ႁဝ်းတႅမ်ႈတီႈၼႆႈၵေႃႈ မၼ်းတေဢွၵ်ႇမႃးၶႃႈၼႃႇ။ တဵၵ်းၶဝ်ႈပုပ်ႉ ၼႆႉ ၼႆႉပဵၼ်ၽႅၼ်ႇတီႈၼႂ်းမိူင်းမၢၼ်ႈပတ်းပိုၼ်ႉၼႆႉၵေႃႈ ႁဝ်းၵေႃႈလၢၵ်ႈၶဝ်ႈၵႂႃႇ ႁႂ်ႈပဵၼ်ၼႂ်းမိူင်းတႆးၶႃႈၼႃႇ။ ၼႆႉ ၸမ်တီႈလႃႈသဵဝ်ႈၼႆႉၵေႃႈ တီႈၼႆႈၶႃႈ။ ဢူဝ်ႇၶေႇ ပေႃးပဵၼ်ၸိူင်ႉၼႆၵေႃႈ တေပဵၼ်ယူႇ မၢင်တီႈၵေႃႈ တေပဵၼ်လိၵ်ႈတႆးႁဝ်းၵမ်းလဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ တီႈၼႂ်းလႃႈသဵဝ်ႈၵေႃႈ LASHIO လႃႈသဵဝ်ႈ ၼမ်ႉတူႈၶဝ် ယဝ်ႉၵေႃႈ တီႈၼႆႈတေပဵၼ်သီႇပေႃႉ ႁႄႉတႅမ်ႈၶႃႈၼေႃႈ။ ယဝ်ႉၵေႃႈ မိူင်းယႂ်ႇ ႁႄႉတႅမ်ႈ၊ တၢင်ႉယၢၼ်း ႁႄႉတႅမ်ႈၼႃႇ၊ ၼမ်ႉလၼ်ႈ ႁႄႉၸိူင်ႉႁိုဝ်တႅမ်ႈၼႃႇၶႃႈၼေႃႈ။ ၼွင်ဝူဝ်း ႁႄႉၸိူင်ႉႁိုဝ်တႅမ်ႈၼႃႇၶႃႈၼေႃႈ၊ ၵေးသီး ႁႄႉၸိူင်ႉႁိုဝ်တႅမ်ႈ၊ မိူင်းၵိုင်ၶဝ် ႁႄႉၸိူင်ႉႁိုဝ်တႅမ်ႈၼႆ မၼ်းၵေႃႈတေမီးပၼ်ၵမ်းလဵဝ်ၶႃႈၼႃႇ။ ႁဝ်းၶႃႈမႃးလိူၵ်ႈတူၺ်းၼႂ်းၼႆႉလႆႈဝႃႈ ၵေႃႉတီႈႁဝ်းသမၵ်ႉပၼ်ၼၼ်ႉ မၼ်းပဵၼ်ၵူၼ်းတီႈလႂ်ၼႆၶႃႈၼေႃႈ။ သႅၼ်ဝီၼႆၶႃႈ၊ သႅၼ်ဝီ ႁႄႉတႅမ်ႈၼႆ XSENWI သႅၼ်ဝီ မၼ်းတေပဵၼ်ၸိူင်ႉၼႆၶႃႈ။ မိူင်းယေႃ မိူင်းယၢင်းၶဝ် ၸိူင်ႉၼႆၶႃႈၼေႃႈ၊ တေပဵၼ်ၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ ၼႆႉၵေႃႈ ၶၢဝ်ႇၶၢဝ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။ ဢၼ်လႂ်ဢမ်ႇပွင်ႇၸႂ် ၶိုၼ်းထၢမ်မႃးလႆႈၶႃႈၼႃႇ။ ယဝ်ႉၵေႃႈ ယိၼ်းလီသွၼ်ပၼ်ၶႃႈ။ မႂ်ႇသုင်ၶႃႈ။